မႂ်ႇသုင်ၶႃႈ တုင်းတၵ်ႉ မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်း ၶွင်ႇသၢႆႁိူဝ်ႈဢၢၼ်ႇၶၢဝ်ႇႁဝ်းၶဝ် တင်းသဵင်ႈယူႇၶႃႈဢေႃႈ။ ၼႂ်းတွၼ်ႈၼႆႉၵေႃႈၼႆ ၶႃႈတေမီးတင်းႁူဝ်ၶေႃႈၶၢဝ်ႇ လီသူၼ်ၸႂ်ယူႇ လၢႆလၢႆႁူဝ်ၶေႃႈၶႃႈၼႃႇ။ ဢၼ်ၼႆႉၵေႃႈ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၼႆလႄႈ ၶႅၼ်းတေႃႈ ပီႈၼွင်ႉၶဝ် ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႇ။ ၼႂ်းတွၼ်ႈၼႆႉၶႃႈ တေမီးၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈဢၼ် မီးၸုမ်းၸူၼ်ၶႃႈ ၶဝ်ႈတီႉၸူၼ် ၶဝ်ႈၸူၼ်တီႈႁိူၼ်းၵူၼ်းမိူင်း ၼႂ်းၸႄႈဝဵင်းမိူင်းၵိုင် ယဝ်ႉၵေႃႈ ပၢင်တိုၵ်းတီႈၼွင်ၶဵဝ် ဢေႃႈ ၼွင်ၽိတ်းၶႃႈ ပၢင်တိုၵ်းတီႈၵျွၵ်ႉမႄးၼၼ်ႉၼႆ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈၶိုၼ်း ယိုတ်းသိမ်းၵုမ်းၵမ်လႆႈ ဝၢၼ်ႈသၶၢၼ်းသႃႇ ၸဵမ်ၸိူဝ်းၼႆႉ ယဝ်ႉၵေႃႈ ၸုမ်းပရႁိတၶႃႈၼႃႇ ၸုမ်းၼမ်ႉၶူင်းဝဵင်းၵျွၵ်ႉမႄးၶႃႈၼေႃႈ ဢၼ်ၼႆႉၵေႃႈ လႆႈၸွႆႈထႅမ်ၵူၼ်းပၢႆႈၽေး ၸဵမ်ၸိူဝ်းၼႆႉသေ တေမႃးလူဢၢၼ်ႇၼႄပၼ် ႁႂ်ႈပီႈၼွင်ႉႁဝ်းၶဝ် ပေႃးလႆႈႁပ်ႉႁူႉထွမ်ႇငိၼ်းၵႂႃႇၸွမ်းၵၼ်ၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈမႃးထွမ်ႇတူၺ်း ၵဵဝ်ႇၵပ်းလူၺ်ႈလွင်ႈ ၶၢဝ်ႇမီးၸုမ်းၸူၼ်ၶႃႈၼႃႇ ယိပ်းတင်းၵွင်ႈၵၢင်ႇသေ ၶဝ်ႈၸူၼ်ၵူၼ်းမိူင်း ၼႂ်းဝဵင်းမိူင်းၵိုင်ၼႆၼၼ်ႉ ၼႂ်းၸႄႈဝဵင်းမိူင်းၵိုင်ၶႃႈၼႃႇ။ ဢၼ်ၼႆႉၵေႃႈ တေမႃးလူဢၢၼ်ႇၼႄၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 25 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ၶၢဝ်းယၢမ်းၸမ်ၸမ်တဵင်ႈၶိုၼ်းယဝ်ႉၶႃႈၼႃႇ။ ဢၼ်ၼႆႉၵေႃႈၼႆ မီးၽူႈၸၢႆး မီးၵူၼ်းသီႇၵေႃႉၶႃႈ ၼႂ်းမိုဝ်းမီးၵွင်ႈၵၢင်ႇၼႆလႄႈ ၶဝ်ႈၸူၼ်ႁိူၼ်းၵူၼ်းလင်ၼိုင်ႈ တီႈဝၢၼ်ႈပၢင်လေႃႉၶႃႈၼႃႇ ဢိူင်ႇတူင်ႇလၢဝ်း ၸႄႈဝဵင်းမိူင်းၵိုင် ဝႃႈၼင်ႇၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈဢၼ်ၸုမ်းၸူၼ်မႃးၸူၼ်တီႈဝၢၼ်ႈပၢင်လေႃႉၼႆႉၶႃႈၼႃႇ တေၸူၼ်မႅၼ်ႈႁိူၼ်းၸၢႆးယီႈ ၼၢင်းမျႃႉဢုင်ႇ လႄႈ လႆႈ ၸုမ်းၸူၼ်ၼၼ်ႉၼႆ ၸူၼ်လႆႈငိုၼ်းၵႂႃႇတင်းမူတ်းၼႆႉၼႆ 270 သႅၼ်ပျႃး ဝႃႈၼင်ႇၼႆၶႃႈဢေႃႈ။ ၼႂ်းၸုမ်းၸူၼ်ၼၼ်ႉၶႃႈၼႃႇ မီးၶဝ်ႁူမ်ႈၵၼ်ယူႇသီႇၵေႃႉၼႆလႄႈ ယဝ်ႉၵေႃႈ မီးၵွင်ႈၵၢင်ႇၸေးမိုဝ်းၼႆလႄႈ တၢင်းၽၢႆႇၸဝ်ႈႁိူၼ်းၶဝ် ၸင်ႇဝႃႈဢမ်ႇႁတ်းၶတ်းၶႂၢင်သင်သေ လႆႈဢဝ်ငိုၼ်းပၼ်ၶဝ်ၵႂႃႇ ငၢႆႈငၢႆႈလူမ်လူမ် ဝႃႈၼင်ႇၼႆၶႃႈ။ ဝၢႆးသေမိူင်းလႅင်းမႃးယဝ်ႉၶႃႈၼႃႇ ဢၼ်ၼႆႉၵေႃႈၼႆ ၵူၼ်းဝၢၼ်ႈၵူၼ်းသူၼ်ၶဝ်ၵေႃႈ လႆႈႁူႉၶၢဝ်ႇဝႃႈ မီးၸူၼ်ၼႆလႄႈ ပဵၼ်ဢၼ်လွင်ႈတူၵ်းဢူၵ်းတူၵ်းၸႂ်တႄႉတႄႉ ဝႃႈၼင်ႇၼႆၶႃႈဢေႃႈ။ ၼႂ်းၼၼ်ႉၵေႃႈ ၵူၼ်းဝၢၼ်ႈၵူၼ်းမိူင်းၶဝ်တႄႉၼႆ ၶဝ်တပ်ႉသိုၵ်းဢၼ်ယူႇဝႆႉၼႂ်းပိုၼ်ႉတီႈၼၼ်ႉၼႆ ၶဝ်ဢဝ်ႁူမ်ႇလူမ်ႈပၼ်လႄႈၼႆ ယႃႇပေႁႂ်ႈလႆႈမီးလွင်ႈပၼ်ႁႃၸိူင်ႉၼႆ ၵိူတ်ႇၶိုၼ်ႈထႅင်ႈ ဝႃႈၼင်ႇၼႆၶႃႈ။ ငိုၼ်းဢၼ်ၶဝ်လႆႈလူႉသုမ်းၵႂႃႇၵေႃႈ ဢၼ်ၶဝ်လႆႈဢၼ်ထုၵ်ႇၸူၼ်ၼႆႉ ၸူၼ်ၵႂႃႇၼၼ်ႉၵေႃႈ ဢမ်ႇၸႂ်ႈလွင်ႈဢေႇဢေႇၶႃႈၼေႃႈ။ ဢေႃႈၶႃႈ မိူင်းတႆးႁဝ်းၶႃႈၵေႃႈ ၵွပ်ႈပိူဝ်ႈဝႃႈပဵၼ်လွင်ႈသုၵ်ႉသၵ်ႉၶႃႈၼႃႇ မိူင်းတႆးပွတ်းႁွင်ႇၵေႃႈ သမ်ႉပဵၼ်ပၢင်တိုၵ်းပၢင်သိူဝ်ၵၼ်သေ ၵူၼ်းမိူင်းၵေႃႈ ပၢႆႈပၢႆႈၼီၼီၶႃႈၼေႃႈ။ ယဝ်ႉၵေႃႈ မိူင်းတႆးပွတ်းၸၢၼ်း သမ်ႉထုၵ်ႇၸူၼ်ၸိူင်ႉၼႆၼႆႉ ပဵၼ်လွင်ႈဢၼ်ၶီငဝ်မွင်ၸႂ်ၸွမ်း ပဵၼ်လွင်ႈဢၼ်လီၼဵင်ႈၸႂ်ၸွမ်း ၽဝၵၢၼ် ၽဝပၢၼ်ၵူၼ်းမိူင်းတႆးႁဝ်းတႄႉတႄႉယူႇၶႃႈ။ ၶၢဝ်ႇ မိူဝ်ႈၼႂ်းဝၼ်းထီႉ 26 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆ ၸုမ်းၼမ်ႉၶူင်းၶႃႈၼႃႇ ၸုမ်းၽၢႆႇၸွႆႈထႅမ်ၼမ်ႉၶူင်း တီႈၸႄႈဝဵင်းၵျွၵ်ႉမႄးၶႃႈၼေႃႈ ဢၼ်ၼႆႉၵေႃႈ လႆႈၵႂႃႇၸွႆႈထႅမ်ပီႈၼွင်ႉပၢႆႈၽေး ဢၼ်ၵႂႃႇသွၼ်ႈယူႇသဝ်းဝႆႉ တီႈၼႂ်းသူၼ်ၼႂ်းႁႆႈၶႃႈၼႃႇ တီႈလွႆၽႃၶႃႈၼေႃႈ။ ဢၼ်ၼႆႉၵေႃႈၼႆ မီးၽူႈပၢႆႈၽေးယူႇဝႆႉ 455 ၵေႃႉၶႃႈၼႃႇ။ ပီႈၼွင်ႉၸိူဝ်းပၢႆႈၽေးၼႆႉၶႃႈၼႃႇ တေလုၵ်ႉဢဝ်တၢင်းမူႇဝၢၼ်ႈ မိူၼ်ၸိူင်ႉၼင်ႇ ၼႂ်းထုင်ႉၶၢႆးတူၼ်ႈႁုင်းၶႃႈၼေႃႈ မိူၼ်ၸိူင်ႉၼင်ႇ ၶၢႆးတူၼ်ႈႁုင်း ယဝ်ႉၵေႃႈ ၼႃးဢၢႆႈၶၢၼ်ႉဝႃႈ သၵၢၼ်းသႃႇၶႃႈၼႃႇ သၵၢၼ်းသႃႇ ယဝ်ႉ ပျွင်ႇၶွင်သၵၢၼ်းသႃႇၼၼ်ႉၶႃႈၼႃႇၼေႃႈ လႄႈ ၵွင်းမူးလႅင် ၸဵမ်ၸိူဝ်းၼႆႉသေ လၢႆဝၢၼ်ႈၶႃႈၼေႃႈ လၢႆလၢႆဝၢၼ်ႈသေ ႁူမ်ႈၵၼ် ပၢႆႈၵႂႃႇ ၵႂႃႇယူႇသၢင်ႈၵိၼ်သဝ်းဝႆႉ ႁူမ်ႈၵၼ်တင်းမူတ်း တေမီးၵူၼ်းယူႇ 455 ၵေႃႉၼႆလႄႈၼႆ တၢင်းၽၢႆႇၸွႆႈထႅမ်ၶႃႈၼႃႇ ၸုမ်းၼမ်ႉၶူင်းၶဝ် လႆႈႁၢင်ႈႁႅၼ်း လႆႈလူႇၶၢမ်ႇ ပီႈၼွင်ႉၶဝ် ၸွႆႈထႅမ်မႃး တီႈၽူႈမီးၼမ်ႉၸႂ်ၸေႇတၼႃႇၶဝ်ၶႃႈၼေႃႈ လႆႈၸွႆႈထႅမ်မႃး လၢႆလၢႆၵေႃႉ လၢႆလၢႆၸဝ်ႈၼႆလႄႈၼႆ တၢင်းၽၢႆႇၸုမ်းၼမ်ႉၶူင်းၶဝ် လႆႈႁူမ်ႈၸူးၵၼ်သေ ၶိုၼ်းဢဝ်ၵႂႃႇၸွႆႈထႅမ်ပၼ် တီႈပီႈၼွင်ႉပၢႆႈၽေးၶဝ် ဝႃႈၼင်ႇၼႆၶႃႈဢေႃႈ။ ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈၼႃႈ။ ပႅၵ်ႉသမ်ႉဝႃႈ ဢွင်ႈတီႈဢၼ်ပီႈၼွင်ႉပၢႆႈၽေးၶဝ် ၵႂႃႇယူႇသၢင်ႈၵိၼ်သဝ်းဝႆႉၼၼ်ႉၼႆ သဵၼ်ႈတႃႈသၢႆတၢင်းၵႂႃႇၸူးၼႂ်းပိုၼ်ႉတီႈၼၼ်ႉၼႆၵေႃႈ ယွၼ်ႉပိူဝ်ႈဝႃႈပဵၼ်တၢင်းသူၼ်တၢင်းႁႆႈၶႃႈၼေႃႈ။ ဢၼ်ၼႆႉၵေႃႈ မီးလွင်ႈယၢပ်ႇၽိုတ်ႇၼႆလႄႈ တၢင်းၸုမ်းၼမ်ႉၶူင်းၶဝ်ၵေႃႈ ၸင်ႇလႆႈၶတ်းၸႂ်ၶတ်းၶေႃးသေ ၵႂႃႇႁွတ်ႈထိုင်သေ လူႇတၢၼ်းၵႂႃႇ ဝႃႈၼင်ႇၼႆၶႃႈ။ ဢၼ်ပီႈၼွင်ႉၸဝ်ႈတႃႇၼႁဝ်းၶဝ် လႆႈလူႇတၢၼ်းမႃး ငိုၼ်းတွင်းသေၼၼ်ႉၼႆ တၢင်းၽၢႆႇၸုမ်းၼမ်ႉၶူင်းၶဝ် လႆႈၶိုၼ်းမႄးၸတ်းၵၢၼ်ၶႃႈၼႃႈ လႆႈသိုဝ်ႉဢဝ်ၶဝ်ႈသၢၼ်ၶႃႈ 20 ပွတ်းၶႃႈၼေႃႈ ယဝ်ႉၵေႃႈ ၼမ်ႉမၼ်း 4 ပုင်းၶႃႈ လႄႈ ၵိူဝ် ဢၼ်ပဵၼ် မီးထုၵ်ႇဢွၼ်ႇ 50 ထုၵ်ႇၼၼ်ႉ ၼိုင်ႈထူင်ၶႃႈၼႃႈ လႄႈ ၶွင်ဝၢၼ်ၶႃႈ မီးထုၵ်ႇဢွၼ်ႇ 50 ထုၵ်ႇ ၼိုင်ႈထူင် ယဝ်ႉၵေႃႈ ၵျႃႇသၢၼ်ႇ မီးထုၵ်ႇဢွၼ်ႇ 50 ထုၵ်ႇ ၼိုင်ႈထူင် လႄႈ ထူဝ်ႇလိၼ် ၼိုင်ႈထူင် ဝႃႈၼင်ႇၼႆၶႃႈဢေႃႈ။ လိူဝ်သေၼၼ်ႉၶႃႈၼႃႈ ပီႈၼွင်ႉၶဝ်ၸိူဝ်းဢၼ်မီး ပီႈၼွင်ႉၸဝ်ႈတႃႇၼၶဝ် ၸိူဝ်းဢၼ်လူႇတၢၼ်းမႃး ဢၼ်ပဵၼ်ၶူဝ်းၶွင် ဢၼ်ပဵၼ်ၶွင်ၵိၼ်ၶွင်ယမ်ႉၶႃႈၼေႃႈ မိူၼ်ၸိူင်ႉၼင်ႇ ၶႆႇၵႆႇ 4 ၽႃႇၶႃႈ ယဝ်ႉၵေႃႈ ဢႃႇလူး ၼိုင်ႈထူင် လႄႈ ၽၵ်းမီႇလႅင် ၼိုင်ႈထူင် ယဝ်ႉၵေႃႈ မၢၵ်ႇၶိူဝ်သူမ်ႈ ၼိုင်ႈထူင် ၸဵမ်ၸိူဝ်းၼႆႉၼႆၵေႃႈ လိူဝ်သေၼၼ်ႉၶႃႈၼႃႇ ယင်းမီးထႅင်ႈ ၸဝ်ႈၵၢတ်ႇ ၸဝ်ႈၵူၼ်းၶၢႆၵၢတ်ႇၶဝ် ဢၼ်လႆႈလူႇတၢၼ်းမႃး မိူၼ်ၸိူင်ႉၼင်ႇ ၽၵ်းယိူဝ်ႈ ၼၢင်းၶဵဝ် ၸဵမ်ၸိူဝ်းၼႆႉၵေႃႈၼႆ သမ်ႉမီးထႅင်ႈပႃး ပႃႁႅင်ႈ ပႃၼဝ်ႈဝႃႈ ၸဵမ်ၸိူဝ်းၼႆႉၵေႃႈၼႆ ယူႇတီႈၸုမ်းၽၢႆႇၸွႆႈထႅမ် ပရႁိတၶႃႈၼႃႇ ၸုမ်းၼမ်ႉၶူင်းၶဝ်ၼႆၵေႃႈ လႆႈဢဝ်ၵႂႃႇမွပ်ႈဢၢပ်ႈပၼ် တမ်ႈတီႈၽူႈမီးၽူႈထူပ်း ပီႈၼွင်ႉၵူၼ်းပၢႆႈၽေးၶဝ် ဢၼ်ၵႂႃႇယူႇသၢင်ႈၵိၼ်သဝ်းဝႆႉ တီႈလွႆၽႃၼၼ်ႉၶႃႈၼႃႇ။ ဢၼ်ၼႆႉၵေႃႈၼႆ တၢင်းၽၢႆႇၸုမ်းၼမ်ႉၶူင်းၶဝ် လႆႈၸွႆႈထႅမ်ၵႂႃႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်ၽွၼ်းတုမ်ႉယွၼ်ႈ ဢၼ်တပ်ႉသိုၵ်းလွႆလႄႈ တပ်ႉသိုၵ်းမၢၼ်ႈ လႆႈပဵၼ်ပၢင်တိုၵ်းၵၼ်ယူႇၼၼ်ႉယဝ်ႉၶႃႈ။ ယူႇတီႈၵၢင်ၸႂ် ပီႈၼွင်ႉၵူၼ်းပၢႆႈၽေးၶဝ်တႄႉၵေႃႈ ၶႂ်ႈႁႂ်ႈပၢင်တိုၵ်းၼႆႉ ယဝ်ႉဝႆးဝႆးသေၼႆ ၶႂ်ႈႁႂ်ႈပွၵ်ႈ ၶႂ်ႈမီးတိုဝ်ႉတၢင်းလႆႈပွၵ်ႈၶိုၼ်းႁိူၼ်းဝႆးဝႆးၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ယူႇတီႈပၢင်ပၢႆႈၽေးၼႆႉၵေႃႈ လႆႈပႂ်ႉမွင်းဢဝ်လွင်ႈၸွႆႈထႅမ်တီႈ ၽူႈမီးၸဝ်ႈတႃႇၼ ၽူႈမီးၼမ်ႉၸႂ်ၸဝ်ႈတႃႇၼၶဝ်သေ လိူဝ်သေၼၼ်ႉၵေႃႈၼႆ ဢမ်ႇၸၢင်ႈႁဵတ်းၵၢၼ်ႁဵတ်းငၢၼ်းသင် ယဝ်ႉၵေႃႈ ၸႂ်တိတ်းတင်းႁိူၼ်း ၸဵမ်ၸိူဝ်းၼႆႉၶႃႈၼေႃႈ။ လႄႈ သူၼ်ႁႆႈၼႃး ဢၼ်လႆႈပွႆႇၽႃႈသေ ပၢႆႈဝႆႉၼႆႉၵေႃႈၼႆ တေပဵၼ်ၸိူင်ႉႁိုဝ် ပဵၼ်ၸိူင်ႉႁိုဝ်ၵေႃႈ ဢမ်ႇႁူႉၼႆလႄႈ မီးလွင်ႈမႆႈၸႂ်လႄႈ ၶႂ်ႈႁႂ်ႈပၢင်တိုၵ်းၼႆႉ ယဝ်ႉဝႆးဝႆးသေ ၶႂ်ႈပွၵ်ႈၶိုၼ်းႁိူၼ်းၼႆ ၵၢင်ၸႂ်ၵူၼ်းပၢႆႈၽေးၵေႃႉၼိုင်ႈ လၢတ်ႈၼႄၸိူင်ႉၼင်ႇၼႆၶႃႈ။ ၶၢဝ်ႇ သၢႆသိုၵ်း တပ်ႉသိုၵ်းမၢၼ်ႈၶဝ် ဢၼ်ထူဝ်းသိုၵ်းၶဝ်ႈၼႂ်းၸႄႈဝဵင်းၵျွၵ်ႉမႄးၼၼ်ႉၼႆ ယၢမ်းတေႃႈလဵဝ်ၼႆႉ တိုၵ်းသိမ်းဢဝ်လႆႈ ဝၢၼ်ႈပျွင်ႇၶွင် သၶၢၼ်းသႃႇၶႃႈၼႃႇ။ မိူဝ်ႈလဵဝ်ၼႆႉ ယၢၼ်ၵႆၵၼ်တင်းဝဵင်းၵျွၵ်ႉမႄး 6 လၵ်းပၢႆပၢႆၵူၺ်းယဝ်ႉ ဝႃႈၼင်ႇၼႆၶႃႈဢေႃႈ။ ၶႂ်ႈယွၼ်းတၢင်းႁူမ်ႈမိုဝ်းပီႈၼွင်ႉၶဝ် ၸွႆႈၼဵၵ်းလၢႆႉ ၼဵၵ်းသျႄး ၼဵၵ်းတိတ်းတၢမ်းဝႆႉပၼ်ၽွင်ႈၶႃႈ။ မိူဝ်ႈၼႂ်းဝၼ်းထီႉ 26 ဝၼ်း လိူၼ်ထီႉ 9 ၶႃႈၼႃႇ ပီ 2025 ၶၢဝ်းယၢမ်းႁူဝ်ၶမ်ႈၼၼ်ႉၼႆ ၶၢဝ်းယၢမ်းၵၢင်ၶမ်ႈယဝ်ႉၶႃႈၼေႃႈ လႆႈဝႃႈၼႃႇ 7 မူင်းၸိူဝ်းၼႆႉၼႆ လႆႈႁၼ်သိုဝ်ႇၶၢဝ်ႇ ဢၼ်ၵမ်ႉထႅမ်တပ်ႉသိုၵ်းမၢၼ်ႈၶဝ် တႅမ်ႈတၢင်ႇဝႆႉၼိူဝ်တႄႇလီႇၵရႅမ်ႇၼၼ်ႉဝႃႈ ယၢမ်းတေႃႈလဵဝ်ၼႆႉၼႆ တိုၵ်းသိမ်းယိုတ်းဢဝ်လႆႈ တပ်ႉသိုၵ်းလွႆ TNLA ၶဝ် ဢၼ်ႁဵတ်းတပ်ႉၶၢမ်ႇတိုၵ်းဝႆႉတီႈဝၢၼ်ႈပျွင်ႇၶွင် သၶၢၼ်းသႃႇၼၼ်ႉယဝ်ႉၼႆလႄႈ မီးတၢင်းၶႅပ်းႁၢင်ႈ ပဵၼ်တူဝ်ယၢင်ႇ ႁႂ်ႈၼႄႁၼ်ၵႂႃႇ ဝႃႈၼင်ႇၼႆၶႃႈဢေႃႈ။ တီႈတပ်ႉသၶၢၼ်းသႃႇၼႆႉၶႃႈၼႃႇ တီႈတပ်ႉတီႈပျွင်ႇၶွင်ၼႆႉၶႃႈၼေႃႈ တၢင်းၽၢႆႇတပ်ႉသိုၵ်းလွႆၶဝ် လႆႈယၢမ်ႈလႆႈလၢတ်ႈဝႆႉတႄႉဝႃႈ ပဵၼ်တပ်ႉဢၼ်ႁၢင်ႈႁႅၼ်းဝႆႉ ၶိုၵ်ႉၶိုၵ်ႉၶၢမ်ႇၶၢမ်ႇလႄႈၼႆ တေႁပ်ႉတိုၵ်းတပ်ႉသိုၵ်းမၢၼ်ႈၶဝ် ႁၢဝ်ႈႁၢဝ်ႈႁႅင်းႁႅင်းလႄႈ တေႁပ်ႉတိုၵ်းလႆႈလီလီၼႆသေတႃႉ ၵူၺ်းၵႃႈ ၽွင်းယၢမ်းဢၼ်သၢႆသိုၵ်းတပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶိုၼ်ႈမႃး မႃးၽႅဝ်တီႈဝၢၼ်ႈသၶၢၼ်းသႃႇၼႆႉၶႃႈၼႃႇ တပ်ႉသိုၵ်းမၢၼ်ႈၶဝ် မႃးၽႅဝ်မိူဝ်ႈၼႂ်းဝၼ်းထီႉ 24 ဝၼ်း လိူၼ်ထီႉ 9 ပီ 2025 ၼၼ်ႉသေ ဝၢႆးသေ ဝၼ်းထီႉ 26 ဝၼ်း လိူၼ်ထီႉ 9 ပီ 2025 ၼၼ်ႉၼႆၵေႃႈ တပ်ႉသိုၵ်းမၢၼ်ႈၶဝ် ယိုတ်းသိမ်းၶႅမ်ႉလႅပ်ႈၵႂႃႇယဝ်ႉ ဝႃႈၼင်ႇၼႆၶႃႈဢေႃႈ။ မိူဝ်ႈၽွင်းဢၼ်သၢႆသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈတီႈဝၢၼ်ႈသၶၢၼ်းသႃႇၼၼ်ႉၼႆ ဝၢႆးသေပၢင်တိုၵ်းယဝ်ႉၵႂႃႇၼၼ်ႉယဝ်ႉၶႃႈၼေႃႈ တၢင်းၽၢႆႇသိုၵ်းလွႆ TNLA ၶဝ် လႆႈထွႆထွၼ်ဢွၵ်ႇၵႂႃႇၼႂ်းပိုၼ်ႉတီႈယဝ်ႉၼႆၼၼ်ႉၵေႃႈ တပ်ႉသိုၵ်းမၢၼ်ႈၶဝ် ၶဝ်ႈၵူတ်ႇထတ်းၼႂ်းပိုၼ်ႉတီႈသေ ထူပ်းႁၼ်ၶၢပ်ႈတူဝ် တပ်ႉသိုၵ်းလွႆ TNLA ၶဝ် ဢၼ်ဢမ်ႇပႆႇလႆႈလုမ်းလႃး ဢၼ်ဢမ်ႇပႆႇလႆႈၵဵပ်းသိမ်းၼၼ်ႉၵေႃႈ ထူပ်းႁၼ်ဝႆႉယူႇတႃႇသီႇၶၢပ်ႈတူဝ်ၼႆလႄႈ ယဝ်ႉၵေႃႈ ဢၼ်လုမ်းလႃး ယဝ်ႉၵေႃႈ ႁၼ်ႁွႆးလိူတ်ႈ ၸဵမ်ၸိူဝ်းၼႆႉတင်းၼမ်ၶႃႈၼႃႇ။ ဢၼ်ၼႆႉၵေႃႈ လႅပ်ႈတေတူၵ်းသုမ်းၼမ်ယူႇ ဝႃႈၼင်ႇၼႆၶႃႈ။ မိူၼ်ၼင်ႇၼၼ်ၵူၺ်းၼင်ႇၵဝ်ႇၶႃႈ တၢင်းၽၢႆႇတပ်ႉသိုၵ်းလွႆ TNLA ၶဝ်ၵေႃႈ လႆႈလၢတ်ႈဝႃႈ ထူပ်းႁၼ်ၶၢပ်ႈတူဝ်တၢႆသိုၵ်းမၢၼ်ႈတင်းၼမ်ၼႆ မိူဝ်ႈၼႂ်းပၢင်တိုၵ်းၼၼ်ႉၶႃႈၼႃႇ လႆႈယိုဝ်းလူမ်ႉ တပ်ႉသိုၵ်းမၢၼ်ႈၶဝ်ၵေႃႈ လႆႈလူႉသုမ်းတင်းၼမ်ယူႇမိူၼ်ၵၼ် ဝႃႈၼင်ႇၼႆၶႃႈဢေႃႈ။ ၼႂ်းပၢင်တိုၵ်းၼႆႉတႄႉ မၼ်းတိုၼ်းမီးလွင်ႈလူႉသုမ်းမိူၼ်ၵၼ်တင်းသွင်ၽၢႆႇယဝ်ႉၶႃႈၼေႃႈ။ ဢမ်ႇဝႃႈသိုၵ်းမၢၼ်ႈၵေႃႈ တိုၼ်းမီးလွင်ႈလူႉသုမ်း၊ သိုၵ်းလွႆၵေႃႈ တိုၼ်းမီးလွင်ႈလူႉသုမ်း။ ပေႃးဝႃႈပဵၼ်တပ်ႉသိုၵ်းလူႉသုမ်းတႄႉၵေႃႈ ဢမ်ႇပဵၼ်သင်ၶႃႈၼႃႇ။ ၽႂ်ပေႉၵေႃႈ ၽႂ်သုမ်း ၽႂ်ပေႉၵေႃႈ မၼ်းပေႉ မၼ်းၵေႃႈ ဢမ်ႇၸႂ်ႈတႆးႁဝ်းၼင်ႇၵၼ်ၶႃႈၼေႃႈ။ ၵူၺ်းၵႃႈဝႃႈ ယႃႇပေႁႂ်ႈၵူၼ်းဝၢၼ်ႈၵူၼ်းမိူင်း လႆႈတူၵ်းသုမ်းၸွမ်း၊ ယႃႇပေႁႂ်ႈႁိူၼ်းယေးၵူၼ်းဝၢၼ်ႈၵူၼ်းမိူင်း လႆႈလူႉၵွႆၸွမ်းၵေႃႈ ႁဝ်းၶႃႈပဵင်းပေႃးယူႇၶႃႈၼႃႇ။ ၸူးၸႂ်တႄႉၶႃႈၼေႃႈ ဢမ်ႇၶႂ်ႈႁႂ်ႈပဵၼ်ပၢင်တိုၵ်းသင်ၶႃႈၼႃႇ။ ၵွပ်ႈပိူဝ်ႈဝႃႈ မိူဝ်ႈဢွၼ်တၢင်းၵေႃႈ သိုၵ်းလွႆၶဝ် ယၢမ်ႈထူဝ်းသိုၵ်း ၶဝ်ႈတိုၵ်းဢဝ်သိုၵ်းမၢၼ်ႈတင်းၼမ်တင်းလၢႆလႄႈ ႁဵတ်းႁႂ်ႈႁိူၼ်းယေးၵူၼ်းမိူင်းၵေႃႈ လူႉၵွႆတင်းၼမ်။ ၵမ်းၼႆႉသမ်ႉ တွၼ်ႈတႃႇတေၵႅတ်ႇၶႄၵူၺ်းၵေႃႈ မၼ်းပဵၼ်လွင်ႈယၢပ်ႇတွၼ်ႈတႃႇၼႂ်းသိုၵ်းလွႆၶဝ်ၶႃႈၼႃႇ။ ၵွပ်ႈပိူဝ်ႈဝႃႈ ယၢမ်းတေႃႈလဵဝ်ၼႆႉၼႆ သိုၵ်းလွႆၶဝ်ၵေႃႈ မီးလွင်ႈယၢပ်ႇၽိုတ်ႇလၢႆလွင်ႈလၢႆတၢင်း ဢမ်ႇဝႃႈလွင်ႈႁႅင်းၸႂ် ႁႅင်းၸႂ်ၵေႃႉသိုၵ်းတူၵ်းၼႄၼႆ ယဝ်ႉၵေႃႈ လွင်ႈၽၢႆႇၵမ်ႉၸွႆႈထႅမ် ၶိူင်ႈယိပ်းၵွင်ႈၵၢင်ႇၸိူဝ်းၼႆႉၵေႃႈ ယုပ်ႈယွမ်းလူင်းၼႆလႄႈ တင်းတပ်ႉသိုၵ်းလွႆ TNLA ၶဝ်ၵေႃႈ မီးလွင်ႈယၢပ်ႇၽိုတ်ႇဝႆႉ လၢႆလၢႆလွင်ႈလၢႆတၢင်းၶႃႈၼေႃႈ။ ၵွပ်ႈၼၼ်လႄႈ ၶႂ်ႈႁႂ်ႈဢုပ်ႇဢူဝ်းၵၼ်သေ ထွႆပၼ်ၵေႃႈထွႆၶႃႈၼႃႇ တီႈဝဵင်းၵျွၵ်ႉမႄးၼႆႉ ဢမ်ႇဝႃႈတီႈဝဵင်းၵျွၵ်ႉမႄး ဝဵင်းမိူင်းၵုတ်ႈ ဝဵင်းမိူင်းမိတ်ႈ ၼႂ်းမိူင်းတႆးၸိူဝ်းၼႆႉၶႃႈၼေႃႈ ဢဝ်ဝႃႈႁႂ်ႈတူၵ်းလူင်းၵၼ်လႆႈၼၼ်ႉၶႃႈၼႃႇ ယႃႇပေႁႂ်ႈလႆႈပဵၼ်ပၢင်တိုၵ်းၼႆႉ လီသေပိူၼ်ႈယဝ်ႉၶႃႈ။ ယဝ်ႉၵေႃႈ ၵူၼ်းသိုၵ်းၵေႃႈ တေဢမ်ႇလႆႈတုၵ်ႉၶၼၼ်ႉၶႃႈၼေႃႈ။ ဢၼ်ပဵၼ်ပၢင်တိုၵ်းယူႇယၢမ်းတေႃႈလဵဝ်ၼႆႉၵေႃႈ ၸၢဝ်းလွႆၵေႃႈ ဢမ်ႇမီးလွင်ႈယူႇသႃႇၶႃႈၼႃႇ။ လႆႈပဵၼ်ပၢင်တိုၵ်း ပၢင်သိုၵ်းပၢင်သိူဝ်ၼႆႉၵေႃႈ ၸၢဝ်းလွႆၵေႃႈ လႆႈႁဵတ်းသိုၵ်း လႆႈႁၢပ်ႇၵၢၼ်သိုၵ်းၶႃႈၼႃႇ။ ၸၢဝ်းတႆးၵေႃႈ သမ်ႉမႃးပဵၼ်ပၢင်တိုၵ်း ၼႂ်းပိုၼ်ႉတီႈဢၼ်ၸၢဝ်းတႆးယူႇၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်းတႆးႁဝ်းၵေႃႈ လႆႈသမ်ႉလႆႈပၢႆႈလႆႈၼီ။ ဢၼ်ၼႆႉၵေႃႈ ပဵၼ်လွင်ႈယၢပ်ႇၽိုတ်ႇၵူၼ်းမိူင်းၶႃႈၼႃႇ။ တီႈဝၢၼ်ႈသၶၢၼ်းသႃႇၼႆႉၶႃႈၼႃႇ မိူဝ်ႈၼႂ်းဝၼ်းထီႉ 24 လႄႈ 25 ဝၼ်း လိူၼ်ထီႉ 9 ပီ 2025 ၼႆႉၶႃႈၼေႃႈ တၢင်းၽၢႆႇတပ်ႉသိုၵ်းမၢၼ်ႈၶဝ်ၼႆႉၼႆ ၸႂ်ႉႁႅင်းသိုၵ်း ထူဝ်းသိုၵ်းၵေႃႈ တင်းၼမ်တင်းလၢႆၶႃႈ။ လိူဝ်သေၼၼ်ႉၼႆ တင်းဢဝ်ပႃးႁိူဝ်းမိၼ် Y-12 လႄႈ ၸႅတ်ႉၽၢႆႇတႃႇ ၸိူဝ်းၼႆႉၼႆ မႃးပွႆႇမၢၵ်ႇၼပ်ႉႁူဝ်ပၢၵ်ႇလုၵ်ႈမၼ်းၶႃႈၼႃႇ ၽၢႆႇၼႂ်း 2 ဝၼ်းၵူၺ်းၶႃႈ။ ဢၼ်ၼႆႉၵေႃႈ ယဝ်ႉၵေႃႈ တေမီးတင်း တပ်ႉတရူၼ်းဝႃႈၸိူဝ်းၼႆႉၵေႃႈ ပွႆႇမၢၵ်ႇၸွႆႈ ယဝ်ႉၵေႃႈ တေမီးတင်းတရူၼ်းၸုၼ်ႉတၢႆဝႃႈၸိူဝ်းၼႆႉၵေႃႈ ပွႆႇမၢၵ်ႇလႄႈ ႁဵတ်းႁႂ်ႈတပ်ႉသိုၵ်းလွႆၶဝ်ၵေႃႈ ပဵၼ်လွင်ႈႁပ်ႉတိုၵ်းၼႆႉ ပဵၼ်လွင်ႈယၢပ်ႇဝႆႉၼၼ်ႉၶႃႈၼႃႇၼေႃႈ။ ယၢမ်းတေႃႈလဵဝ်ၼႆႉၼႆ တပ်ႉသိုၵ်းမၢၼ်ႈၶဝ်ၼႆႉ ယိုတ်းသိမ်းၵုမ်းၵမ်လႆႈ တီႈဝၢၼ်ႈပျွင်ႇၶွင်း သၶၢၼ်းသႃႇၼၼ်ႉယဝ်ႉ။ မၼ်းပဵၼ် တီႈဝၢၼ်ႈပျွင်ႇၶွင်း လႄႈ ဝၢၼ်ႈသၶၢၼ်းသႃႇၼႆႉၶႃႈၼႃႇ မၼ်းမီးၸပ်းၵၼ်ၼၼ်ႉၶႃႈၼေႃႈ။ ပွၼ်ႉၵေႃႈပဵၼ်သၶၢၼ်းသႃႇ ပွၼ်ႉၵေႃႈပဵၼ်ပျွင်ႇၶွင်း ၵူၺ်းၵႃႈဝႃႈ ၶဝ်ၵေႃႈႁွင်ႉ ၵမ်ႈၼမ်ၵေႃႈ ၶဝ်ႁွင်ႉသၶၢၼ်းသႃႇၶႃႈၼႃႇ။ ဢေႃႈၶႃႈ ဝၢႆးသေတပ်ႉသိုၵ်းမၢၼ်ႈၶဝ် ယိုတ်းသိမ်းလႆႈတီႈမူႇဝၢၼ်ႈၼႆႉယဝ်ႉၼႆ ၶဝ်တေမီးၽႅၼ်ၵၢၼ်ထႅင်ႈ ၵႂႃႇထႅင်ႈသွင်သၢႆသိုၵ်းၶႃႈၼႃႇ။ ၵွပ်ႈပိူဝ်ႈဝႃႈ တီႈၼႆႈမီးတၢင်းၽႄၵႂႃႇၸူးတီႈဝၢၼ်ႈၼမ်ႉၸေႃႉၶႃႈၼေႃႈ။ ဢၼ်ၼႆႉၵေႃႈပဵၼ် ႁဝ်းဝႃႈပၢတ်ႈ ႁဝ်းဝႃႈ ႁေႃႈပဵင်းၵႂႃႇၼၼ်ႉၶႃႈၼႃႇ။ လႄႈၽၢႆႇၼိုင်ႈၵေႃႈ ၵႂႃႇတၢင်းၶူဝ်ဢုင်ၶူဝ်မုင်း ၸဵမ်ၸိူဝ်းၼႆႉသေ ႁဵတ်းႁႂ်ႈ မီးသွင်သၢႆသိုၵ်းသေ ၸၢင်ႈဝႅင်း ႁႂ်ႈၸၢင်ႈပိၵ်ႉၼႃႈပိၵ်ႉလင် ၼႂ်းဝဵင်းၵျွၵ်ႉမႄးလႆႈၶႃႈၼေႃႈ။ ၵဵဝ်ႇလူၺ်ႈလွင်ႈဢၼ်ပဵၼ်ပၢင်တိုၵ်းၼႆႉၶႃႈၼႃႇ ၵူၼ်းဝၢၼ်ႈၵူၼ်းမိူင်းတႄႉၼႆ လႆႈဢွၼ်ၵၼ်ဢွၵ်ႇပၢႆႈၶႃႈၼေႃႈ ငိူင်ႉဢွၵ်ႇပၢႆႈတင်းႁိုင်ယဝ်ႉၼၼ်ႉလႄႈ ယၢမ်းတေႃႈလဵဝ်ၼႆႉၵေႃႈၼႆ ၵူၼ်းဝၢၼ်ႈၵူၼ်းမိူင်းၵေႃႈ ၸိူဝ်းဢၼ်ပဵၼ်ၼႃႈလိၼ်ပၢင်တိုၵ်းၼႆႉ ယၢမ်းတေႃႈလဵဝ်ၼႆႉၶႃႈၼေႃႈ လႆႈဢွၼ်ၵၼ်ၶၢႆႉၵႂႃႇ မီးဝႆႉတီႈဝၢၼ်ႈပၢင်ႇလေႃႉၶႃႈၼေႃႈ တၢင်းၸႄႈဝဵင်းၵျွၵ်ႉမႄးၶႃႈၼေႃႈ။ ဢၼ်ၼႆႉၵေႃႈၼႆ လူဝ်ႇတၢင်းၸွႆႈထႅမ်တင်းၼမ်တင်းလၢႆ ဝႃႈၼင်ႇၼႆၶႃႈဢေႃႈ။ ၶၢဝ်ႇငၢဝ်းၼႂ်းတွၼ်ႈၼႆႉၵေႃႈ တေမီးၸိူင်ႉၼင်ႇၼႆၶႃႈဢေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶဝ်ပၼ်တၢင်းႁၼ်ထိုင်ၸိူင်ႉႁိုဝ် ပေႃးၼႆၵေႃႈ ပီႈၼွင်ႉၶဝ် တႅမ်ႈဝႆႉပၼ်တီႈၶွမ်ႇမႅၼ်ႉလႆႈၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ပႆႇလႆႈတိတ်းတၢမ်းပၼ် ပေႃးၼႆၸိုင် ၼင်ႇႁိုဝ်ပီႈၼွင်ႉၶဝ် ပေႃးတေလႆႈႁပ်ႉႁူႉၶၢဝ်ႇငၢဝ်းၶိုၼ်းတၼ်းၼၼ်ႉၼႆၵေႃႈ ၶႅၼ်းတေႃႈၸွႆႈၼဵၵ်းတိတ်းတၢမ်းဝႆႉပၼ်သေၵမ်းၶႃႈၼႃႇ။ မႂ်ႇသုင်ၶႃႈ။